ၼႆႉ ၽႅၼ်ႇထီႈ တီႈလိၼ် ၸႂ်ႈယဝ်ႉ တီႈလိၼ် ၽႅၼ်ႇထီႈ သူၼ်သယၢမ်း ၶႂ်ႈလဵၼ်ႈၼင်ႇၵေႃႈလႆႈၼႃႇ လဵၼ်ႈလႆႈမူတ်းၼႃႇ။ ၶႅမ်ႉ လႆႈၸႂ် ဢလူဝ်း ပၼ်းယႃးၵၢတ်ႇၶႅမ်ႉၼႃႇ ပီႈၼွင်ႉ။ မိူဝ်ႈၼႆႉ မၼ်းယုတ်းဝႃႈၼႆ မိူဝ်ႈၼႆႉမႃးလႄႇသူၼ်သယၢမ်းၶႃႈ။ ဢွၼ်ပီႈၼွင်ႉၶဝ်မႃးလႄႇတူၺ်းသူၼ်သယၢမ်း။ ဢဝ်ၼမ်ႉပိူၼ်ႈမေႃႁဵတ်းတၢင်းႁၢင်ႈလီၼႃႇၼေႃႈ။ ၼမ်ႉမိူင်းပိူၼ်ႈၼႆႉၵေႃႈ ပိူၼ်ႈမေႃၸႂ်ႉမေႃတိုဝ်းတႄႉပိူၼ်ႈ ၼႆႉၶႃႈ ၶဝ်မႃး မိူဝ်ႈၼႆႉ မႃးတီႈသူၼ်သယၢမ်းဢႃႈ။ ပီႈၼွင်ႉၶဝ်ဝႃႈ တၢင်းလဵၼ်ႈ မီးၶွင်လဵၼ်ႈ မီးၸေးၼႃႇၶႃႈဢေႃႈ ပီႈၼွင်ႉၶဝ်။ ၼႆႉ မႃးၵုင်းၵုင်းၵၢင်းၵၢင်း ၵုင်းၵုင်းၵၢင်းၵၢင်း ၵႂႃႇဝႆႉဝႆႉၼၼ်ႉၼႃႇ ၼွင်ႉမူႇၼၼ်ႉ ပီႈၼွင်ႉၶဝ်။ ဢလူဝ်း ပေႃးမႃးၽႅဝ်တၢင်းၼၼ်ႉၼႆၵေႃႈ ၺႃးယၢမ်းၵႅၼ်ႇ ဢဝ်ပီႈၼွင်ႉၶႃႈ။ ဢလူဝ်း မၼ်းၶႅမ်ႉတဵင်ႈၵႂႃႇတၢင်းၼၼ်ႉလႄႈတႄႉ ပီႈၼွင်ႉ။ ဢူဝ်း သူၼ်လႄႇသူၼ်ထဵဝ်ႈ မိူင်းႁဝ်းတႄႉ ပေႃးမေႃႁဵတ်းမေႃၶိုင်တႄႉ မၢင်တီႈတႄႉ ၶႅမ်ႉၵႅင်ႉၵႂႃႇၼေႃႈ။ ၵူၼ်းမီးမိူင်းႁဝ်း သထေးမိူင်းႁဝ်း မေႃၶိုင် သထေးမိူင်းႁဝ်း မေႃၶိုင်ၵၢၼ်ၼေႃႈ။ ႁဵတ်းတီႈလႄႇတီႈႁႅင်ႁႂ်ႈၼႆ ဢႃးလူဝ်း မၼ်းၶႅမ်ႉလႄႈ မၼ်းသိုဝ်ႉၶဝ်ႈၵူၼ်းလႄႇၵူၼ်းၼင် မီးၵူႈဝၼ်း။ ငိုၼ်းၶဝ်ႈၼိုင်ႈဝၼ်းၼႆႉ ပဵၼ်ၵႃႈၼႆႉ။